ဢေႃႈၶႃႈ ဢၼ်တီႈၶႃႈႁဝ်းလႆႈၶၢဝ်ႇမႃး ဝွင်ႈဝွင်ႈဝႅင်ႈဝႅင်ႈၼႆႉ ဢိတ်းဢွတ်းၼႆၶႃႈၼေႃႈ။ ဢၼ်ၶႃႈႁဝ်းလႆႈၶၢဝ်ႇမႃး ဝွင်ႈဝွင်ႈဝႅင်ႈဝႅင်ႈၼႆႉ ဢၼ်တီႈတေၵိုတ်းတိုၵ်းၵၼ်ႁိုဝ် ဢမ်ႇၼၼ် တေဢုပ်ႇဢူဝ်းၵၼ် လွင်ႈ RCSS ႁဝ်းၶႃႈလႄႈ SSPP ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇ ဢၼ်တီႈဢွၵ်ႇမႃး ၼႂ်းပိုၼ်ႉတီႈ SSPP ႁဝ်းၶဝ်ၵေႃႉၼိုင်ႈ လၢတ်ႈၼႄၶႃႈႁဝ်းၸၢႆးမၼ်းမႃးဝႃႈ လွင်ႈတၢင်းဢၼ်တေႁူမ်ႈႁွမ်းၸွမ်းၵၼ်ၼႆႉ တေပဵၼ်လႆႈတႄႉယူႇႁိုဝ် ဢမ်ႇၼၼ် တေပဵၼ်လွင်ႈ တေၸုင်ၸၼ်ဢဝ်ၸုမ်းၵျႃႇၽႅၼ်ႉၼႆႉ ၶဝ်ႈမႃးပွႆႇၼႂ်းၼႃႈတီႈၶူဝ်းလၢႆးႁိုဝ် ၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇဢၼ်ၼႆႉၵၼ်ၼႃႇ။ ၵူၺ်းၵႃႈ ဢၼ်လႆႈႁူႉႁူႉၸွမ်းငဝ်းလၢႆးတီႈပိူင်ပဵၼ်ၼၼ်ႉၼႆ ၸုမ်းဢၼ်ၶွတ်ႇၽွတ်ႈမႃး ဢၼ်ပဵၼ်လုၵ်ႈၼွင်ႉတပႄး ၸုမ်းတမွတ်ႉၶဝ်ၼၼ်ႉၼႆၶႃႈ ၶႃႈႁဝ်းလႆႈၶၢဝ်ႇမႃး ၼႂ်းဝၼ်းမိူဝ်ႈၼႆႉ တၢင်း မျႃႉဝတီႇ ႁိုဝ် ဢမ်ႇၼၼ် တီႈ KK ပၢၵ်ႉ မိူင်းယၢင်းလႅင်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၶဝ် တိုၵ်ႉမႅၼ်ႈၽွင်းယႃႉၵွႆ ၸုမ်းတိုၵ်း ၸုမ်းၵျႃႇၽႅၼ်ႉ ႁိုဝ် ၸုမ်းၶႄႇမေႃလႅၼ် ၸႃႉၵႂႃႇၸိူဝ်းၼႆႉ ဢဝ်လူတ်ႉမႄးၶူဝ်းဝႃႈ ဢဝ်မၢၵ်ႇပွႆႇသႂ်ႇဝႃႈ ၸိူဝ်းၼႆႉၶႃႈၼေႃႈ။ ၵမ်းၼႆႉ ၵဝ်ၶႃႈႁၼ်ထိုင်ဝႃႈ ပိူၼ်ႈမႃးၽဵဝ်ႈတၢင်းၼႆႉယဝ်ႉၼႆ ပိူၼ်ႈတေဢဝ်ၼႃႈတီႈတၢင်းၼႆႉ ဢၼ်တေပိုတ်ႇလၢၼ်ႇတၢင်းၽင်ႇထႆးလႄႈ မိူင်းမၢၼ်ႈၼၼ်ႉ ႁႂ်ႈမၼ်းၵႂၢင်ႈ ႁႂ်ႈမႃးလူမ် ၸိူင်ႉၼၼ်ၵူၺ်း။ ၵူၺ်းၵႃႈ ၸုမ်းၵျႃႇၽႅၼ်ႉၼႆႉ တေၵႂႃႇယူႇတီႈလႂ်ၼႆ မၼ်းၵေႃႈတေပၼ်ႇတူင်ႇယူႇၼႂ်းၼႃႈတီႈ ဢၼ်သိုၵ်းၸၢဝ်းၶိူဝ်းၶဝ်ယူႇၼႆႉၶႃႈ။ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈၶႂ်ႈမႃးပၼ်ၾၢင်ႉ ၼႂ်းမုၵ်ႉၸုမ်း RCSS ႁဝ်းၶႃႈ ဢိတ်းၼိုင်ႈၶႃႈၼႃႈ။ လွင်ႈဢုပ်ႇလႄႈ လွင်ႈၽွမ်ႉႁူမ်ႈၼႆႉ ၵဝ်ၶႃႈၵမ်ႉထႅမ်ပၼ်ႁႅင်း ႁူဝ်ပၢၵ်ႇတဵမ်ၶႃႈ။ ၵူၺ်းၵႃႈ ၵမ်းၼႆႉ ပေႃးဝႃႈၵမ်ႉထႅမ်ပၼ်ႁႅင်း ႁူဝ်ပၢၵ်ႇတဵမ်ယဝ်ႉၼႆ ၽၢႆႇပုၼ်ႉၸွင်ႇတေသိုဝ်ႈယူဝ်းၼႄၼႆ ဢၼ်ၼႆႉ ၵဝ်ၶႃႈဢမ်ႇၸၢင်ႈတွပ်ႇလႄႈ လၢမ်းၶၢတ်ႈလႆႈ။ ၵွပ်ႈပိူဝ်ႈမၼ်းမီးၽႅၼ်ၵၢၼ်သပ်းသွၼ်ႉၶႃႈ။ ၽႅၼ်ၵၢၼ်ဢၼ်ၼႆႉ မၼ်းသပ်းသွၼ်ႉၸိူင်ႉႁိုဝ်လႃႇၼႆ SSPP ႁဝ်းၶႃႈသမ်ႉ ပိုၼ်ၽၢဝ်ႇဝႆႉ ၵိုတ်းတႅင်ႇၶၢဝ်းတၢင်း 2 ဝၼ်းၵူၺ်း။ ၵူၺ်းၵႃႈ ၼႂ်းၶၢဝ်းတၢင်း 2 ဝၼ်းၼႆႉ ဢၼ်တီႈပူၼ်ႉမႃး လိၵ်ႈပိုၼ်ၽၢဝ်ႇဢွၵ်ႇမႃး ၶၢဝ်းတၢင်း 2 ဝၼ်းၼၼ်ႉ ႁဝ်းၶႃႈလႆႈႁၼ် ၸုမ်းၵျႃႇၽႅၼ်ႉၼႆႉ တူင်ႉၼိုင်ဝႆႉ ၼႂ်းၼႃႈတီႈ SSPP ႁဝ်းၶႃႈၵုမ်းၵမ်ၼၼ်ႉ ႁၢဝ်ႈႁႅင်းတႄႉတႄႉ ၼမ်တႄႉတႄႉ။ ဢၼ်တီႈၸုမ်းၵျႃႇၽႅၼ်ႉၼၼ်ႉ မၼ်းႁၢဝ်ႈႁႅင်းလႄႈ ၼမ်မႃးၸိူင်ႉႁိုဝ်လႃႇၼႆ ၼႂ်းဝၼ်းမိူဝ်ႈၼႆႉ ဢၼ်တေႃႉတၢင်ႇသမ်ႉ ပဵၼ်ၵႃးသိုၵ်းမၢၼ်ႈ။ ၵူၺ်းၵႃႈ ဢၼ်ႁဝ်းၶႃႈသၢႆၶၢဝ်ႇၶဝ်လၢတ်ႈမႃးၼၼ်ႉ လုၵ်ႉၽၢႆႇတၢင်းတႂ်ႈ ၶိုၼ်ႈတၢင်းၼိူဝ်။ ဢၼ်ၼႆႉၵေႃႈ ၶႃႈၶႂ်ႈပၼ်ၾၢင်ႉဝႃႈ RCSS ထုၵ်ႇလီသဵၼ်ႇသႃႇတူၺ်းလီလီၶႃႈ။ ဢမ်ႇၸႂ်ႈဝႃႈ ၵဝ်ၶႃႈၶႂ်ႈယႃႉ ၼႂ်းၵႄႈၵၢင် RCSS လႄႈ SSPP ႁဝ်းၶႃႈ ဢမ်ႇၶႂ်ႈဢုပ်ႇဢူဝ်းၵၼ်။ ၵူၺ်းၵႃႈ ၵဝ်ၶႃႈၵူဝ်မၼ်းပဵၼ်လွင်ႈဢၼ်ၽႅၼ်ၵၢၼ်ပိူၼ်ႈ ၵူဝ်မၼ်းပဵၼ်ၽႅၼ်ၵၢၼ်ပိူၼ်ႈႁေ တေၼႄဝႃႈ RCSS သင်ဝႃႈ RCSS ၼႆႉ မီးၸုမ်းၵျႃႇၽႅၼ်ႉယူႇၼႂ်းၼႃႈတီႈၵုမ်းၵမ် ပေႃးၼႆၸိုင် ၸုမ်းၶႄႇၶဝ်ၼၼ်ႉ တိုၼ်းၶဝ်ႈမႃးသွၵ်ႈတဝ်ၵမ်းသိုဝ်ႈ။ ဢၼ်ၼႆႉ ၶဝ်တေလၢတ်ႈၼႄသိုဝ်ႈသိုဝ်ႈ။ ၵွပ်ႈပိူဝ်ႈၼၼ်လႄႈ ၸုမ်းၵူႈၸုမ်းၸုမ်းၼႆႉ ဢၼ်ဢမ်ႇထွမ်ႇၵႂၢမ်းၶႄႇလႄႈ ဢၼ်ဢမ်ႇယွမ်းႁဵတ်းၸွမ်းၶေႃႈၸီႉသင်ႇၶႄႇၼၼ်ႉ ၵိုတ်းၽႂ် ၵိုတ်းၸုမ်းၸဝ်ႈယွတ်ႈသိုၵ်းၵူၺ်းၶႃႈ။ ပေႃးဝႃႈၼႂ်းမိူင်းတႆး ဢၼ်ၼႆႉၶႃႈၼႃႈ ၶႂ်ႈၽၢၵ်ႇထိုင်တႄႉတႄႉ လူဝ်ႇလႆႈၾၢင်ႉတႄႉတႄႉၶႃႈ။ ၵွပ်ႈပိူဝ်ႈဝႃႈ ၽႅၼ်ၵၢၼ်သိုၵ်းဢၼ်ၼႆႉၼႆ ပိူၼ်ႈၽႅၼ်ၵၢၼ်မႃး မၼ်းႁိုင်ၼႃႇယဝ်ႉၶႃႈ။ တႃႇတေၽဵဝ်ႈ RCSS ႁႂ်ႈမၼ်းမူၺ်ႉပႅတ်ႈၵမ်းသိုဝ်ႈၼႆ မၼ်းယၢပ်ႇတႄႉတႄႉလႄႈ ၼင်ႇယၢမ်းမိူဝ်ႈလဵဝ်ၼႆႉၼႆ ၶဝ်တေဢဝ်လွၵ်းလၢႆးၽႅၼ်ၵၢၼ်ဢၼ်ၼႆႉ ၸုမ်းၶႄႇၵျႃႇၽႅၼ်ႉၼႆႉ မႃးၽိုတ်ႉၸိၼ်ႇယူႇၸွမ်းၼႃႈတီႈ RCSS တေၼႄဝႃႈ RCSS ပဵၼ်ၵူၼ်းဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉၼႆသေ တေလႆႈလူႉသုမ်းၵႂႃႇထႅင်ႈၵမ်းၼိုင်ႈၵေႃႈ ပဵၼ်လႆႈၶႃႈၼႃႈ။ ၵွပ်ႈပိူဝ်ႈလႅင်ႈၶၢဝ်ႇၼႂ်းပိုၼ်ႉတီႈၵေႃႈ ၶႃႈလၢတ်ႈမႃးၸိူင်ႉၼၼ်။ ၵူၺ်းၵႃႈ ဢၼ်တူင်ႉၼိုင်ၼႂ်းၶၢဝ်းတၢင်း 2-3 ဝၼ်းမႃးၼႆႉ ၵျႃႇၽႅၼ်ႉၼၼ်ႉ ပုင်ႈၼမ်ၶိုၼ်ႈမႃးတႄႉတႄႉ ပုင်ႈၼမ်ၶိုၼ်ႈမႃးႁႅင်းတႄႉတႄႉ ဢၼ်ၼႆႉၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပုင်ႈၼမ်ၶိုၼ်ႈမႃးႁႅင်းၼႆႉ ၶဝ်လုၵ်ႉတၢင်းလႂ်မႃးလႃႇၼႆ ဢၼ်ၼႃႈ ပေႃးဝႃႈလုၵ်ႉတၢင်းတႂ်ႈမႃးၼႆ သမ်ႉတေလုၵ်ႉတၢင်းလႂ်။ မၢၼ်ႈၼႆႉ တေယၢႆႉၸုမ်းၵျႃႇၽႅၼ်ႉၼႆႉ ၶဝ်ႈၵႂႃႇၼႂ်းမိူင်းတႆးႁေ တႃႇတေၽဵဝ်ႈပႅတ်ႈ ဢၼ်မိူၼ်ၸိူင်ႉၼင်ႇ ၸုမ်း PDF ၼႂ်းမိူင်းယၢင်းၼၼ်ႉၵေႃႈ တေလႆႈပိုတ်ႇလၢၼ်ႇ ပိုတ်ႇၵဵတ်ႉၵႃႉၶၢႆၸွမ်း လႅၼ်လိၼ်ထႆး တွၼ်ႈတႄႉတႄႉ။ ဢၼ်ၼၼ်ႉၼႆႉ ၵမ်းၼႆႉ တေမိူဝ်းႁႃတီႈပၵ်းတင်ႈသဝ်းယူႇဝႆႉ ၼႂ်းမိူင်းတႆးႁဝ်းၶႃႈ ပွတ်းဢွၼ်ႇတွၼ်ႈၼိုင်ႈ မိူၼ်ၸိူင်ႉၼင်ႇ ၼႂ်းၼႃႈတီႈ SSPP ႁဝ်းၶႃႈ ၵုမ်းၵမ်ၶႃႈ ၼႂ်းဝၼ်းၼႆႉ မၼ်းၵေႃႈ ၵႂႃႇၸွမ်းတၢင်းလဵဝ်ၵၼ် ဢၼ်တီႈပီႈၼွင်ႉတၢင်းဝၢၼ်ႈႁႆးၶဝ်လၢတ်ႈမႃးဝႃႈ ငိၼ်းၶၢဝ်ႇဝႃႈ ဝႃႉတေမႃးတိုၵ်းဢဝ်ဝၢၼ်ႈႁႆးၼႆသေ ပေႃႈမႄႈပီႈၼွင်ႉၵူၼ်းမိူင်းတႆးၼၼ်ႉ ပၢႆႈဢွၵ်ႇတီႈဝၢၼ်ႈႁႆးၼႆႉ ၶဝ်ႈမႃးယူႇၼႂ်းၸႄႈဝဵင်းၵေးသီး တင်းၼမ်တင်းလၢႆ။ ဢၼ်ၼႆႉဝႃႈ မၼ်းသွတ်ႇၶွင်ႉၵၼ် ၸုမ်းဢၼ်ဝႃႈ ဝႃႈလႃႈၵေႃႈ မၼ်းသုတ်းၸမ်ဢိူမ်ႈၶဝ်ႈမိူင်းၶႄႇ တေလွၵ်ႇၸုမ်းၵျႃႉၽႅၼ်ႉၼႆႉ ၵႂႃႇယူႇဝႆႉတီႈၸမ်ၸမ်ႁေ တေႁေႃႈၵူၼ်းၶဝ်ၶၢမ်ႈၶူဝ်ၵႂႃႇဝႆႉၶႃႈၼႆၼႆႉ ဢၼ်ၼႆႉၵေႃႈ ဢမ်ႇပွင်ႇၸႂ်ၵဝ်ၶႃႈၼေႃႈ။ ၵွပ်ႈပိူဝ်ႈႁဝ်းလႆႈငိၼ်းၶၢဝ်ႇလီၵေႃႈ ၶၢဝ်ႇႁၢႆႉၼၼ်ႉ မၼ်းတေၸွမ်းမႃးၵမ်းသိုဝ်ႈၼႆႉ ဢၼ်ၼႆႉႁဝ်းၶႃႈလၢတ်ႈ ႁဝ်းၶႃႈလၢတ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶၢဝ်ႇလီမႃးၵွၼ်ႇ ၶၢဝ်ႇႁၢႆႉတေၸွမ်းမႃးတၢင်းလင် ဢၼ်ဝႃႈၼၼ်ႉ ၸွင်ႇမၼ်းမၢၼ်ႇမႅၼ်ႈၶႃႈၼႆၶႃႈ။ မိူၼ်ၸိူင်ႉၼင်ႇ ဢၼ်ၵဝ်ၶႃႈလၢတ်ႈၶၢဝ်ႇယူႇၵူႈဝၼ်းဝၼ်းၼႆႉၼႆႉ ၵဝ်ၶႃႈဢမ်ႇလႆႈသႄႉ ၵဝ်ၶႃႈဢမ်ႇလၢတ်ႈလွင်ႈတႄႉ။ ဢၼ်လႂ်ဢမ်ႇၸႂ်ႈလွင်ႈတႄႉၼႆ သူၸဝ်ႈလႃႇမႃးၵမ်းသိုဝ်ႈၶႃႈ။ ၵဝ်ၶႃႈယွမ်းႁပ်ႉလႆႈ။ ၵူၺ်းၵႃႈ သူၸဝ်ႈတေလႃႇမႃးယဝ်ႉ ပေႃးၵဝ်ၶႃႈၶိုၼ်းထၢမ်ၵႂႃႇ တွပ်ႇၵဝ်ၶႃႈႁႂ်ႈလႆႈၵႃႈၼၼ်ႉၵူၺ်းၼႃႇ၊ တွပ်ႇၵဝ်ၶႃႈႁႂ်ႈလႆႈၵူၺ်း။ ၵဝ်ၶႃႈဢမ်ႇၸႂ်ႈၵူၼ်းၵျႃႉ၊ ၵဝ်ၶႃႈဢမ်ႇၸႂ်ႈၵူၼ်းၵတ်ႉၶႅၼ်ႇ၊ ၵဝ်ၶႃႈဢမ်ႇၸႂ်ႈၵူၼ်းမီးဢွၵ်းဢေႃ၊ ၵဝ်ၶႃႈပဵၼ်ၵူၼ်းငိုဝ်ႈငႃႈၵေႃႉၼိုင်ႈလႄႈ ဢမ်ႇထုၵ်ႇႁႂ်ႈပိူၼ်ႈၶီႇၼဵၵ်းတဵၵ်းတဵင် မိူၼ်ၸိူင်ႉၼင်ႇၵႃႈပူၼ်ႉမႃး။ မီးၶၢဝ်ႇသင် ၵဝ်ၶႃႈတေဢဝ်ဢွၵ်ႇမႃးပိုၼ်ၽႄႈၼႄ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ၼင်ႇႁိုဝ်ပေႃးတေႁူႉၶိုၼ်ႈတၼ်းလႆႈ။ ပဵၼ်ၸိူင်ႉႁိုဝ်ႁႃႉ လွင်ႈဢၼ်ပိုၼ်ၽၢဝ်ႇ လွင်ႈၽွမ်ႉႁူမ်ႈၵၢၼ်တႆးႁဝ်းၶႃႈၼၼ်ႉ ဢမ်ႇဝႃႈၸုမ်းသင်ႇၶႃႇ ဢမ်ႇဝႃႈၵူၼ်းမိူင်း ဢမ်ႇဝႃႈၸုမ်းၵူၼ်းၼုမ်ႇ ဢမ်ႇဝႃႈၸုမ်းၵူႈၸုမ်းၸုမ်း တိုၼ်းၶႂ်ႈလွင်ႈၽွမ်ႉႁူမ်ႈ။ ၵူၺ်းၵႃႈ လွင်ႈၽွမ်ႉႁူမ်ႈႁဝ်းၶႃႈၼၼ်ႉ တေၸၼ်ဢဝ်ၸုမ်းၵျႃႉၽႅၼ်ႉၼၼ်ႉ မႃးယႃႉထႅင်ႈၸုမ်းၼိုင်ႈ ၵဝ်ၶႃႈဢမ်ႇပႆႇထၢင်ႇဝႃႈ မၼ်းထုၵ်ႇမႅၼ်ႈၶႃႈယဝ်ႉၼႆ။ ၵွပ်ႈပိူဝ်ႈ ၽႅၼ်ၵၢၼ်ဢၼ်ၼႆႉ ၽႅၼ်ၵၢၼ်ဢၼ်တီႈတေႁဵတ်းယူႇၼႆႉၶႃႈၼႃႇ မၼ်းႁူမ်ႈမိုဝ်းၵၼ် မိူၼ်ၸိူင်ႉၼင်ႇ MNDAA MNDAA UWSA လႄႈ SSPP ၶႃႈ။ ဢၼ်ၸုမ်းမုၼ်လင်လႄႈ တႃႇတေပိုတ်ႇပၼ်သဵၼ်ႈတၢင်း ယၢႆႉၸုမ်းၵျႃႉၽႅၼ်ႉၼၼ်ႉ သမ်ႉပဵၼ်ၸုမ်းသိုၵ်းမၢၼ်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းသီႇၸုမ်းၼႆႉ ပေႃးၼႆၸိုင် တေယၢႆႉၸုမ်းၶႄႇမေႃလႅၼ်ၼႆႉ ၵႂႃႇတၢင်းၼိုင်ႈယဝ်ႉတၢင်းၼိုင်ႈ ၵွပ်ႈပိူဝ်ႈဝႃႈၼၼ်လႄႈ ၵွပ်ႈပိူဝ်ႈသင်လႄႈ တေလဵင်ႉၸုမ်းၵျႃႉၽႅၼ်ႉၼႆႉဝႆႉ တေလဵင်ႉၸုမ်းၶႄႇမေႃလႅၼ်ၼႆႉဝႆႉ ၼႃႇ တေလဵင်ႉၸုမ်းၶႄႇမေႃလႅၼ်ဝႆႉၼႆႉ တေလဵင်ႉဝႆႉသင် ၼိုင်ႈ ၵွပ်ႈပိူဝ်ႈဝႃႈ ၵၢၼ်ၵႃႉၶၢႆယႃႈမဝ်းၵမ် လူတ်းယွမ်းလူင်းၼမ်ႁႅင်း ထုၵ်ႇၸဝ်ႈၼႃႈတီႈၽၢႆႇတၢင်းၼွၵ်ႈမိူင်းၶဝ် ၺွပ်းလႆႈၼမ်ႁႅင်း လႄႈ တႃႇတေလႆႈမီးႁႅင်း တႃႇတေသိုဝ်ႉလၢၵ်ႈၼၢၵ်ႈၵွင်ႈၵၢင်ႇ မိူၼ်မိူဝ်ႈၼင်ႇၵႃႈပူၼ်ႉမႃး ဢၼ်ၵႃႈၶၼ်ယႃႈမႃႉ ယႃႈၽိၼ်ႇ ယႃႈၵူႈၸၵႃႉယႃႈၼၼ်ႉ မၼ်းမီးၵႃႈၶၼ်လႄႈ လႆႈသိုဝ်ႉဝႆႉၼမ် လႆႈသိုဝ်ႉဝႆႉလၢၵ်ႈၼၢၵ်ႈၵွင်ႈၵၢင်ႇ တင်းၼမ်တင်းလၢႆ။ ၵူၺ်းၵႃႈ ထိုင်မႃးၼႂ်းယၢမ်းမိူဝ်ႈၼႆႉၼႆႉ ၵႂႃႇတၢင်းလႂ် ပိူၼ်ႈၵေႃႈၺွပ်းလႆႈ၊ ၵႂႃႇတၢင်းလႂ် ပိူၼ်ႈၵေႃႈတီႉလႆႈ။ ႁဵတ်းၸိူင်ႉၼၼ်ၼႆႉ တီႈဢၼ်ႁၼ်လီလီ ၸႅင်ႈၸႅင်ႈလႅင်းလႅင်းၼႆႉၼႆႉ တီႈဢၼ်တေပဵၼ်မွင်ႇငိုၼ်းၼႆႉ ၸုမ်းၵျႃႉၽႅၼ်ႉၼႆႉၵေႃႈယဝ်ႉ ၶဝ်ပၵ်းတႃၵႂႃႇတီႈ တႃႇတေၸႂ်ႉၸုမ်းၵျႃႉၽႅၼ်ႉၼၼ်ႉ ယူႇတီႈၼၼ်ႈ တီႈၼႆႈ တီႈၼႆႈ တီႈၼၼ်ႈၼႆႉ ႁဵတ်းၸိူင်ႉၼႆၵူၺ်းၶႃႈ။ ၵမ်းၼႆႉ ပေႃးလွင်ႈႁူင်တူမ်ႈယႃႈၼႆႉ ပေႃးဝႃႈ သူင်ႇဢွၵ်ႇၼွၵ်ႈမိူင်း ပေႃးၼႆၸိုင် သုမ်းၼပ်ႉႁူဝ်သိပ်းလၢၼ်ႉမၼ်း ၵူၼ်းၵေႃႈ ၵမ်းၵမ်းတၢႆယူႇတႄႉတႄႉၶႃႈ။ တွၼ်ႈၵမ်းလိုၼ်းမႃး ၶႃႈႁဝ်းတေလၢတ်ႈၼႄဝႃႈ ပိူၼ်ႈၺွပ်းလႆႈယႃႈမႃႉတီႈလႂ် ယႃႈၽိၼ်ႇတီႈလႂ်ၼႆ ၵမ်းၵေႃႈ ၶႃႈတေလၢတ်ႈ ဢၼ်ၶၢဝ်ႇၽၢႆႇထႆး ပိူၼ်ႈတႅမ်ႈတၢင်ႇဝႆႉ ပဵၼ်ၸိူင်ႉႁိုဝ် ၸွမ်းလႅၼ်လိၼ် တၢင်းဢမ်းၽိူဝ်းၽၢင် တၢင်းၸႄႈဝဵင်းၽၢင် ၸႄႈဝဵင်းၵဵင်းႁၢႆး ၸႄႈဝဵင်းမႄႈသၢႆ ၸႃႉၵႂႃႇၸိူဝ်းၼႆႉ ပိူၼ်ႈဢွၼ်ၵၼ်ၺွပ်း ပိူၼ်ႈဢွၼ်ၵၼ်တီႉ လႆႈတႃႇသေႇ လႆႈၵူႈဝၼ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈလႆႈမႃးငိုၼ်းပဵၼ်ၵွၼ်ႈၼႆႉ တႃၸုမ်းၸိူဝ်းၼႆႉသမ်ႉ တူၺ်းႁၼ်ၸုမ်းၵျႃႉၽႅၼ်ႉၵူၺ်းၶႃႈ။ ပေႃးၸုမ်းၵျႃႉၽႅၼ်ႉၼႆႉ ၸုမ်းၵျႃႉၽႅၼ်ႉၼႆႉ ပေႃးဝႃႈၸုမ်းသိုၵ်းၸိူဝ်းၼႆႉ ၺွပ်းသူင်ႇပၼ်ၼႂ်းမိူင်းၶႄႇၼႆႉ မေႃႈၶဝ်ႈၶဝ်ပိၼ်ႈၶႃႈဢေႃႈ ၼႃႇ မေႃႈၶဝ်ႈၶဝ်ပိၼ်ႈပႅတ်ႈယဝ်ႉၶႃႈ။ ၵွပ်ႈပိူဝ်ႈမေႃႈၶဝ်ႈၶဝ်ပိၼ်ႈလႄႈ တႃႇတေလႆႈၵိၼ်ၼၼ်ႉၵေႃႈ ယၢပ်ႇယဝ်ႉၶႃႈၶႃႈ။ ၵူၺ်းၵႃႈ မေႃႈၶဝ်ႈၶဝ်လုၵ်ႈၼႆႉ ၶဝ်တိုၼ်းတေဢမ်ႇႁႂ်ႈမၼ်းပိၼ်ႈလႃးလႃးၶႃႈ။ သင်ဝႃႈပိၼ်ႈၵေႃႈ တေပဵၼ်ဢိတ်းဢွတ်း တဵၼ်ၸႃႉၵူၼ်းငိူဝ်ႈၼၼ်ႉၼႆႉ ၺွပ်းသူင်ႇပၼ်ၶႄႇ။ ၵူၺ်းၵႃႈ ၶႄႇၼႆႉ တေၸွမ်းၽဵဝ်ႈတႄႉတႄႉၵေႃႈ ဢမ်ႇၸႂ်ႈၶႃႈ။ ပေႃးဝႃႈ ၼႂ်းမိူင်းမၢၼ်ႈၼႆႉ ၶႄႇၼႆႉၵေႃႈ လွတ်ႈလွတ်ႈလႅဝ်းလႅဝ်းၶႃႈလူး။ ၶဝ်ၶႂ်ႈႁႂ်ႈမိူင်းၼၼ်ႉသုၵ်ႉ ၶဝ်ၶႂ်ႈႁႂ်ႈမိူင်းၼၼ်ႉဢူၼ်။ ၵမ်းၼႆႉ ပေႃးဝႃႈမိူင်းၼၼ်ႉသုတ်း မိူင်းၼၼ်ႉဢူၼ် ပေႃးၼႆၸိုင် ၶဝ်တေလိုၼ်း ႁႅင်းလိုၼ်းလုၵ်ႈ မိူင်းဝၼ်းတူၵ်းၼၼ်ႉ တေဢမ်ႇၶဝ်ႈမႃးၵပ်းၵၢႆႇ ၵဵဝ်ႇၶွင်ႈၵၼ်တင်း မိူင်းႁူမ်ႈတုမ်မၢၼ်ႈၼႆႉ။ သင်ဝႃႈ ၸုမ်းၶႄႇၼႆႉၵေႃႈ တိုၼ်းႁူႉတီႈၵႂႃႇတီႈမႃး ၸုမ်းၶႄႇမေႃလႅၼ်ၼႆႉယူႇ။ ၵမ်းၼႆႉ ဢၼ်တီႈၶႄႇမေႃလႅၼ်ၼႆႉ ႁဵတ်းၸိူင်ႉႁိုဝ်လႃႇ၊ ၵမ်ႈပႃႈၼမ် ဢၼ်တီႈၵႂႃႇႁဵတ်းၶွမ်းၸွမ်းၵၼ် တီႈဢၼ်ပဵၼ်ၵႅင်ႉၶေႃးသဵၼ်ႇတိူဝ်ႇႁိုဝ် ၸုမ်းၶႄႇမေႃလႅၼ်ၼႆႉ ပဵၼ်ၶႄႇလၢႆလၢႆၶႃႈ ၼႃႇ၊ ပဵၼ်ၶႄႇလၢႆလၢႆ။ ၵွပ်ႈပိူဝ်ႈၼၼ်လႄႈ ပဵၼ်ၶႄႇလၢႆလၢႆ ၵမ်းၼႆႉ ႁဝ်းၶႃႈတေဝႃႈၸိူင်ႉႁိုဝ်လႃႇ၊ လွၵ်းလၢႆးၽႅၼ်ၵၢၼ်ဢၼ်ၼႆႉ လွၵ်းလၢႆးပၢင်တိုၵ်းဢၼ်ၼႆႉ လွၵ်းလၢႆးၽႅၼ်ၵၢၼ်သိုၵ်းဢၼ်ၼႆႉ တေပဵၼ်မႃးလႆႈႁႃႉ ဢမ်ႇပဵၼ်မႃးလႆႈ ပႂ်ႉတူၺ်းၶႃႈ။ ၶၢဝ်းယၢမ်းဢၼ်ပိူၼ်ႈႁဵတ်းၵႂႃႇၼႆႉ တီႈယူႇၵမ်းလိုၼ်းသုတ်းၼႆႉ တေပဵၼ်တီႈယူႇ ၼႂ်းၼႃႈတီႈ SSPP ၵုမ်းၵမ် တင်းပိုၵ်းၶႃႈ ၸုမ်းၵျႃႉၽႅၼ်ႉၼႆႉ သူၸဝ်ႈယုမ်ႇပႂ်ႉတူၺ်းၶႃႈၼႃႈ။ တီႈဢၼ်မၢၼ်ႈလႄႈဝႃႉ UWSA ဝၢင်းၽႅၼ်တႃႇတေၽဵဝ်ႈမွႆႈပႅတ်ႈ ၸုမ်းၽူႈၶဵဝ် SSPP လႄႈ ၸုမ်းပျီႇသူႉၸိတ်ႉၼႆႉ တေပဵၼ်မၢင်ပိုၼ်ႉတီႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢဝ်ႁူမ်ႇလူမ်ႈမႃး ၸုမ်းၵျႃႉၽႅၼ်ႉၼႆႉ ၵမ်းၼႆႉ ပေႃးဝႃႈယိၼ်းၶၢဝ်ႇမႃး မိူၼ်ၸိူင်ႉၼင်ႇ မၢၼ်ႈယိၼ်းၶၢဝ်ႇမႃးဝႃႉၼႆႉ ၵူၼ်းသိုၵ်းဝႃႉၶဝ်ၼႆႉ တေထွႆဢွၵ်ႇ တေဢဝ်ၸုမ်းသိုၵ်းၵူၼ်းမိူင်း ႁိုဝ် ၸုမ်းပျီႇသူႉၸိတ်ႉၼႆႉ ၶဝ်ႈၵႂႃႇပၵ်းသဝ်းတႅၼ်းႁေ ၸုမ်း SSPP ဢဝ်ႁူမ်ႇလူမ်ႈပႃး။ ၵမ်းၼႆႉ ပေႃးဝႃႈ ၵူၼ်းလူင်တင်းမိူင်းၶႄႇၶဝ်မႃး ၵူတ်ႇထတ်း ထတ်းႁၼ်ယဝ်ႉ ပေႃးၼႆၸိုင် ဢၼ်ၼႆႉၶႃႈ ၸုမ်းၼႆႉ ဢဝ်ပဵၼ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉ တေမီးၶေႃႈၸီႉသင်ႇသိုၵ်းမၢၼ်ႈ ႁႂ်ႈၺွပ်းဢဝ်သူင်ႇတူဝ်ပၼ် မိူင်းၶႄႇတင်းမူတ်း။ ၵမ်းၼႆႉ လုၵ်ႈလၢၼ်တႆးႁဝ်းၶႃႈ ဢၼ်ဢမ်ႇႁူႉတီႈပွင်ႇၼၼ်ႉ တေၵႂႃႇတၢႆၼႂ်းမိုဝ်းၶႄႇထႅင်ႈတင်းၼမ်ၶႃႈ ၼႃႈ၊ တေၵႂႃႇတၢႆထႅင်ႈၼႂ်းမိုဝ်းၶႄႇတင်းၼမ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈဝႃႈ ၽႅၼ်ၵၢၼ်ဢၼ်ၼႆႉၼႆႉ ပိူၼ်ႈႁဵတ်းတေဢွင်ႇယဝ်ႉႁႃႉ ပႆႇဢွင်ႇၼႆၵေႃႈ ၵဝ်ၶႃႈပႆႇၸၢင်ႈတွပ်ႇလႆႈတႄႉတႄႉ။ ၵွပ်ႈပိူဝ်ႈဝႃႈ ဢၼ်တီႈလႆႈႁူႉမႃးၵေႃႈ တေမီးမွၵ်ႈၵႃႈၼႆႉၵွၼ်ႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၼႂ်းၽၢႆႇတၢင်းဢွၵ်ႇ ၸႄႈဝဵင်းမိူင်းၵိုင် ၽၢႆႇတၢင်းဢွၵ်ႇၸႄႈဝဵင်းမိူင်းၵိုင် ၶိုၼ်ႈမိူဝ်းႁႃၸႄႈဝဵင်းမိူင်းသူႈၼႆႉ ၸုမ်းၵျႃႉၽႅၼ်ႉၼႆႉ ၶႂ်ႈဝႃႈမီးၵူႈၵူတ်ႉဢႃႈ၊ ၶႂ်ႈဝႃႈမီးၵူႈၵူတ်ႉ ၶႂ်ႈဝႃႈမီးၵူႈႁူၺ်ႈ ၶႂ်ႈဝႃႈမီးၵူႈငွၵ်းယဝ်ႉၶႃႈ။ ၵမ်းၼႆႉ တေဢဝ်မိူင်းၵိုင် ၶိုၼ်ႈမိူဝ်းႁွတ်ႈၸႄႈဝဵင်းမိူင်းသူႈၼႆႉၼႆ သမ်ႉပဵၼ်ၼႃႈတီႈၽႂ်ၵုမ်းၵမ်။ ပေႃးဢဝ်ၸိုဝ်ႈသဵင်ဢွၵ်ႇလႆႈပဵၼ် SSPP ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶဝ် ၵူၺ်းၵႃႈ ၵူၼ်းယိပ်းၵမ်လႄႈ ပႂ်ႉၵိၵ်ႉပႂ်ႉလၢင်ႇၸိူဝ်းၼၼ်ႉ သမ်ႉဢမ်ႇၸႂ်ႈ SSPP ၶူဝ်းၶဵဝ်ၶႃႈ လေႃးလေႃးလႅဝ်းလႅဝ်းၶႃႈလူး။ ပေႃးၶႃႈမႃးထတ်းတူၺ်းၸိူင်ႉၼႆၼႆႉ လွင်ႈၽွမ်ႉႁူမ်ႈသွင်တပ်ႉၸုမ်းၼႆႉ ၵူဝ်ၽၢႆႇၼိုင်ႈ ၺႃးၶဝ်လွၵ်ႇႁေ တႃႇတေႁၵ်းလင်ထႅင်ႈၵူၺ်းၶႃႈဢေႃႈ။ ဢၼ်ၼႆႉၶႃႈၼႃႈ ဢၼ်ၼႆႉၶႃႈ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ဢၼ်ၼႆႉ မၼ်းမိူၼ်ၸိူင်ႉၼင်ႇ ၽႅၼ်ၵၢၼ်မိူင်းတႆးပွတ်းႁွင်ႇ မိူဝ်ႈတႄႇၸႃႉတႄႉ ဢဝ်သွင်ၸုမ်း ႁႆႈၵႂႃႇႁႆႈမႃး မီးၵဝ်ႈၸုမ်း တႃႇတေတိုၵ်းလိုပ်ႈပႅတ်ႈ RCSS မိူင်းတႆးပွတ်းႁွင်ႇ။ ၽႅၼ်ၵၢၼ်ဢၼ်ၼၼ်ႉ ဢဝ်ႁႅင်းသိုၵ်းတင်းၼမ်တင်းလၢႆ ပႃးတဵမ်သိုၵ်းၶႄႇ မႃးသွတ်ႉမၢၵ်ႇၸွႆႈၶဝ်ႁေ ၸင်ႇလႆႈထွႆလူင်းမႃးၶိုၼ်း။ ပၢင်တိုၵ်းမိူင်းတႆးပွတ်းႁွင်ႇ တေႃႇထိုင်မိူင်းတႆးပွတ်းၸၢၼ်းၼႆႉ ပဵၼ်ဢၼ်ဝႃႈ RCSS ၼၼ်ႉ လႆႈပဵပ်ႇ ဢမ်ႇၼၼ် RCSS ၼၼ်ႉ ၶႅင်ႁႅင်းလႄႈ ၵႅၼ်ႇၶႅင်တႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ၶၢဝ်းတၢင်းၵဝ်ႈၸုမ်း တိုၵ်း RCSS ၼႆႉ ၶၢဝ်းတၢင်း 2 ပီပၢႆ ၸင်ႇလႆႈထွႆလူၼ်ႉဢွၵ်ႇမႃးၶိုၼ်း ၼႂ်းမိူင်းတႆးပွတ်းႁွင်ႇ။ ၵွပ်ႈပိူဝ်ႈၽႂ် ၵမ်းဢွၼ်တၢင်းသုတ်း တေပဵၼ် SSPP ပႂ်ႉယိုဝ်း RCSS တီႈမိူင်းၵိုင်။ ၼႄဝႃႈ RCSS ၵႂႃႇၵူတ်ႇထတ်း ၵႂႃႇငွႆးယိုဝ်းၶဝ်ၼႆသေ ဢဝ်ၶေႃႈဢၢင်ႈဢၼ်ၼႆႉႁေ ၶိုၼ်းၵႂႃႇငွႆးယိုဝ်းပႅတ်ႈ ၸုမ်း RCSS တီႈမိူင်းၵိုင်။ ဢၼ်ၼႆႉလႄႈ မၼ်းပွင်ႇဝႃႈ ဢၼ်တီႈမိူင်းၵိုင်ၼႆႉ ဢၼ်မိူဝ်ႈတႃႇသၢမ်ပူ ဢၼ်မၢၼ်ႈမိူဝ်းတိုၵ်း ဢၼ်ဝႃႈတိုၵ်းၵၼ် 2-3 ဝၼ်းၼၼ်ႉၶႃႈၼေႃႈ။ ၵူၺ်းၵႃႈၼၼ်ႉတႄႉ မၼ်းပဵၼ်ပၢင်တိုၵ်းလွၵ်ႇတႃၵူၼ်းမိူင်းၵူၺ်း။ ဢၼ်ဝႃႈမၢၼ်ႈမိူဝ်းတိုၵ်းသိုၵ်းဝၢၼ်ႈႁႆးမၼ်းၼႃႇ ဢမ်ႇၸႂ်ႈၶႃႈ။ ပၢင်တိုၵ်းဢၼ်ၼၼ်ႉ ပဵၼ်ပၢင်တိုၵ်းလွၵ်ႇတႃၵူၼ်းမိူင်းၵူၺ်း။ ပၢင်တိုၵ်းလွၵ်ႇတႃၵူၼ်းမိူင်းၼႆႉ မၢၼ်ႈတမ်းပႆႇၶဝ်ႈထိုင်ၵႃႈၼၼ်ႉလႆႈ။ ၸုမ်းၶူဝ်းၶဵဝ် ပေႃးႁႅၼ်းၶူဝ်းသွင်ႇ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ ၼႂ်းမိူဝ်ႈလဵဝ်ၼၼ်ႉၶႃႈၼႃႇ။ ပေႃးၵဝ်ၶႃႈလၢတ်ႈၸိူင်ႉၼႆၵေႃႈ သမ်ႉတေၽိတ်းၸႂ်ၵဝ်ၶႃႈထႅင်ႈ၊ သမ်ႉတေၸင်းၵဝ်ၶႃႈထႅင်ႈ။ ဢၼ်ၼႆႉၶႃႈ ႁၼ်ၸိူင်ႉႁိုဝ်ၶႃႈ။ ပေႃးၶႃႈမႃးလၢတ်ႈၸိူင်ႉၼႆၼႆၵေႃႈ သမ်ႉတေဝႃႈ မႂ်းၼႆႉ ၵုမ်ႇသႄႉပိူၼ်ႈၵူၺ်းလႄႈၼႆ။ လွင်ႈတႄႉၼၼ်ႉ သူၸဝ်ႈဢမ်ႇတူၺ်းႁၼ်ၵူၺ်းၶႃႈလႄႈ သင်ဝႃႈႁိုဝ်။ ၵွပ်ႈပိူဝ်ႈ ၸုမ်းဢၼ်တီႈႁဝ်းၶႃႈလၢတ်ႈမႃးယူႇၸိူဝ်းၼႆႉ ပဵၼ်ယွၼ်ႉၽႂ်လႃႇ။ ႁဝ်းတေဝႃႈ ပဵၼ်ယွၼ်ႉတႆးႁဝ်းဢိူဝ်ႈ ၼႆၵေႃႈ တေဢမ်ႇၽိတ်း။ ႁဝ်းႁၼ်ထိုင်ဝႃႈ ဢူၺ်းလီႁဝ်းၼၼ်ႉ ႁဝ်းၸွမ်းၸႂ်မၼ်းၼႃႇလႃႈလႄႈ ႁဝ်းၸင်ႇလႆႈတူၵ်းသုမ်းၼႃႈတီႈႁႃႉ ၼႆၵေႃႈ ပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းယုမ်ႇပိူၼ်ႈၼႃႇလႃႈ ႁဝ်းဢမ်ႇမီးပၢႆးဝူၼ်ႉပဵၼ်ၶွင်တူဝ်ၸဝ်ႈၵဝ်ႇလႄႈ ၸင်ႇလႆႈတူၵ်းသုမ်းၵႂႃႇၸိူင်ႉၼၼ်။ ၸင်ႇလႆႈတူၵ်းသုမ်းၵႂႃႇၸိူင်ႉၼၼ်။ ပေႃးပဵၼ်ပိူၼ်ႈတႄႉ ၽွမ်ႉတႃႇတေၵူမ်ႈႁူဝ် ဢဝ်ႁူဝ်ႁဝ်းၼၼ်ႉ ပဵၼ်ၽႅၼ်ႇၽႃႈၸဵတ်းတိၼ်ပိူၼ်ႈလႄႈ။ ပေႃးပဵၼ်ႁဝ်းၼင်ႇၵၼ်တႄႉ ပႃယဵၼ်ႇတမ်ႉဢမ်ႇၶႂ်ႈၶိုၼ်ႈၽႃႉ ႁဝ်းသမ်ႉတေၵမ်ပႃယဵၼ်ႇၼၼ်ႉ ႁႂ်ႈမၼ်းဝိၼ်ၵႂႃႇၼိူဝ်လူမ်းၼၼ်ႉတႄႉ ပဵၼ်လႆႈယူႇယဝ်ႉၼႆ ႁဝ်းၶိုၼ်းမႃးဝူၼ်ႉတူၺ်းၵၼ်ၼေႃႈ။ ပေႃးဝႃႈပဵၼ်ၸိူင်ႉၼႆမႃး ပေႃးၼႆၸိုင် ၶႃႈႁဝ်းၽၢၵ်ႇထိုင် RCSS ႁႂ်ႈသတိတႄႉတႄႉၶႃႈ။ ၸုမ်းၵျႃႇၽႅၼ်ႉႁိုဝ် ပူင်ၶေႃႈၵႂၢမ်းၼၵ်း လုၵ်ႈၼွင်ႉတပႄး ဢၼ်တိတ်းၸပ်းလႄႈ ဢၼ်ဢိူမ်ႈၸမ်ၸုမ်းၸွမ်းလႅၼ်လိၼ် ၸွမ်းၶဵတ်ႇဢၼ်ပဵၼ် SSPP လႄႈ သိုၵ်းဝႃႉ UWSA ယူႇသဝ်းၼၼ်ႉၼႆႉ ႁႂ်ႈႁႄႉၵင်ႈ ႁႂ်ႈထတ်းတူၺ်း ႁႂ်ႈမီးၶေႃႈၸီႉသင်ႇလူင်းၵႂႃႇ ႁႂ်ႈထတ်း ၵူတ်ႇထတ်းတူၺ်း ၶဝ်ႈႁဝ်းယင်းယင်း။ ၵွပ်ႈပိူဝ်ႈၼၼ်လႄႈ ၵူဝ်လႆႈပဵၼ် ဢၼ်ႁပ်ႉဝူတ်ႈႁပ်ႉၵၢမ်ႇ ဢၼ်တေလႆႈႁပ်ႉတၢမ်ႇတၢင်းၽိတ်း ဢၼ်ဢမ်ႇလႆႈၵေႃႇၼၼ်ႉၶဝ်။ မိူဝ်ႈလဵဝ် ၵူႈမိူင်းမိူင်း ပိူၼ်ႈဢွၼ်ၵၼ်ၽဵဝ်ႈမူၺ်ႉ ၸုမ်းၵျႃႇၽႅၼ်ႉ ၸုမ်းၵႅင်ႉၶေႃးသဵၼ်ႇတိူဝ်ႇၼႆႉ ဢွၼ်တၢင်း ဢၼ်ပိူၼ်ႈႁႆႇၵၼ်ယူႇ ဢၼ်ပိူၼ်ႈဢုပ်ႇၵၼ်ယူႇ တၢင်းမိူင်းထႆးၼႆႉ ပိူၼ်ႈဢွၼ်ၵၼ် ၼႂ်းလူင်ပွင်ၸိုင်ႈ ႁိုဝ် ၼႂ်းဢၼ်တီႈၶဝ်ဢုပ်ႇၵၼ်ၼႆႉ ၶဝ်ဢၢၼ်းပိၼ်ႈလူင်ပွင်ၸိုင်ႈ ၵွပ်ႈပိူဝ်ႈဝႃႈ ဢမ်ႇႁဵတ်းၸွမ်းၶေႃႈတူၵ်းလူင်း ဢၼ်လႆႈၸႂ်ၵၼ် ဝႃႈတေၽဵဝ်ႈပႅတ်ႈ ၸုမ်းသၵႅမ်မႃႇ ႁိုဝ် ဢမ်ႇၼၼ် ၸုမ်းၶႄႇမေႃလႅၼ် ၸုမ်းၸိၼ်း ၶႄႇမူၼ်ႇ ၶႄႇပႅတ်ႈလၢႆ ၸိူဝ်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ တူၵ်းထဵင်ၵၼ် ႁဝ်းႁဝ်းႁႅင်းႁႅင်းၶႃႈ။ ဢၼ်ၼႆႉၵေႃႈ တေဢၢင်ႈဢိင်မႃးတီႈ ဢၢင်ႈဢိင်ဢဝ်ၶၢဝ်ႇမႃးတီႈ လိူၼ်လႅင်းမိူင်းယႆၼႆႉၶႃႈၼႆႉၼေႃႈ တႅမ်ႈတၢင်ႇဝႆႉၼႆႉၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 7 11 လိူၼ် ပီ 2025 ၼၼ်ႉၶႃႈၼေႃႈ။ တႃႇၵႂႃႇမႃးငၢႆႈ မိူဝ်ႈၶၢမ်ႈၵဵတ်ႉလၢတ်ႈ ပွတ်းၼမ်ႉၶမ်း ၵူၼ်းမိူင်းပိုၼ်ႉတီႈ လႄႈ ၸုမ်းသၢင်လၢဝ်ႉ SSPP ၶူဝ်းၶဵဝ် ဝၢၼ်ႈႁႆး လႆႈႁဵတ်း လႆႈမီးမၢႆၽၢင် မၢတ်ႈပုင်ႇတိၼ်ႇ လွႆမိူၼ်ၵၼ် မိူၼ်ၵၼ် ၽိုၼ်လိၵ်ႈ လိူၼ်လႅင်းမိူင်းယႆ ဝၼ်းထီႉ 7 11 လိူၼ် ပီ 2025 မိူဝ်ႈလိုပ်ႈလမ်းတိုၵ်း သိုၵ်းၶူဝ်းလၢႆး RCSS ပွတ်းထုင်ႉမၢဝ်း တပ်ႉၸုမ်း 701 ၼၼ်ႉ ၸုမ်းဝၢၼ်ႈႁႆး ၶူဝ်းၶဵဝ် SSPP သိုၵ်းသၢင်လၢဝ်ႉ ဢွၼ်ဢဝ်သိုၵ်းလွႆ TNLA သေ မႃးယိုဝ်း မႃးတိုၵ်း မႃးသိမ်းဢဝ် တပ်ႉပၢင်သဝ်း သိုၵ်းၶူဝ်းလၢႆး RCSS ၶဝ် တီႈႁၢတ်ႇႁိၼ်ၼၼ်ႉ သိုၵ်းသၢင်လၢဝ်ႉ SSPP လႄႈ သိုၵ်းလွႆ TNLA ႁဵတ်းပွႆးၵိၼ်ၵျေႃႇၸွမ်းၵၼ်သေ လၢတ်ႈဝႃႈ ၽူႈၶဵၼ်ၶႂၢၵ်ႈမိူင်းၼၼ်ႉ ႁဝ်းတိုၵ်းလိုပ်ႈပႅတ်ႈ ႁဝ်းတိုၵ်းလိုပ်ႈပႅတ်ႈဢွင်ႇမၢၼ်ယဝ်ႉ။ ၵမ်းၼႆႉ ပေႃးႁဝ်းၵုမ်းၵမ်တႄႉ ပွတ်းထုင်ႉမၢဝ်း မိူင်းမၢဝ်းၼႆႉ ယွၼ်ႉပဵၼ်မိူင်းလႅၼ်လိၼ် တိတ်းၸပ်းမိူင်းၶႄႇလႄႈ ၸုမ်းဢူၺ်းလီႁဝ်းလႄႈ ပႃႇတီႇမႂ်ႇသုင်ၸိုင်ႈတႆး SSPP ႁဝ်းၵေႃႈ တေၶိုၼ်ႈသႂ်ႇ တေၶိုၼ်ႈယႂ်ႇ မၢၵ်ႈမီးသေဢမ်ႇၵႃး တေလႆႈယိပ်း ထူင်ငိုၼ်းယႂ်ႇလူင်သေ ဢဝ်သၢဝ်ဢွၼ်ႇ သၢဝ်ဢီႈ ဢီႈၼၢင်းႁၢၼ် SSPP ၵေႃႉလဝ်ႈလဝ်ႈ မႃးပဵၼ်မေးႁဝ်း ၶမ်ႈၵေႃႉၵေႃႉၼႆယူႇယဝ်ႉ။ ယူႇၵႂႃႇ ယူႇမႃးဢမ်ႇႁိုင် ငဝ်းလၢႆးလႅၵ်ႈလၢႆႈပဵၼ် သိုၵ်းဢူၺ်းလီသၢမ်ၸုမ်း ၽႅၼ်ၵၢၼ်ယၢၼ်သိုၵ်း 1027 သေ သိုၵ်းလွႆ TNLA တိုၵ်းသိမ်းလႆႈဝဵင်းၼမ်ႉၶမ်းၵႂႃႇ။ ၽွင်းၼၼ်ႉ သိုၵ်းဝၢၼ်ႈႁႆး SSPP သၢင်လဝ်ႉ ဢမ်ႇယိုဝ်းတိုၵ်းမၢၼ်ႈၸွမ်းသေ ဢမ်ႇၵႃး ၵုမ်ယူႇၸွမ်းတႃႈႁိူဝ်းၼမ်ႉမၢဝ်းသေ ၵဵပ်းငိုၼ်းၵဵပ်းၶွၼ်ႇၵူၺ်းလႄႈ ၽိူဝ်ႇဝၢႆးသိုၵ်းလွႆ သိမ်းလႆႈၼမ်ႉၶမ်းယဝ်ႉၼၼ်ႉ သုၼ်ႇလႆႈသုၼ်ႇပဵၼ် သိုၵ်းသၢင်လဝ်ႉ SSPP လုၵ်ႈၼွင်ႉၶိင်းပၢင်ၾႃႉၵေႃႈ လူတ်းႁၢမ်းသေ ဢမ်ႇၵႃး ၺႃးသိုၵ်းလွႆ TNLA ႁေႃႈလိုပ်ႈၶိုၼ်ႈၵႃးပေႃးတႅတ်ႉထႅင်ႈသေ ဢဝ်ၸိုဝ်ႈလိုဝ်းၵႂႃႇတေႃႇထိုင်ဝၼ်းမိူဝ်ႈၼႆႉ။ ၸွင်ႇသိုၵ်းဝၢၼ်ႈႁႆး ၵႃးပေႃးတႅတ်ႉၼၼ်ႉ ၽိူဝ်ႇဝၢႆးၼၼ်ႉမႃးဢမ်ႇႁိုင် ၸုမ်းသိုၵ်းသၢင်လဝ်ႉ SSPP ဝၢၼ်ႈႁႆးၵေႃႈ ဝၢၼ်ႈႁႆး ၵႃးပေႃးတႅတ်ႉၶဝ်ၵႂႃႇမႃး ၸႃႉလိူဝ်ၸႃႉလႃႉ ထၢင်ႇသိုၵ်းလွႆ မီးၸႂ်လီမိူၼ်ဢူႈသိုပ်ႇမၢၼ်ႈၶဝ်လႄႈ ယူႇမဝ်သေ ၵႂႃႇၺႃးၼႂ်းပိုၼ်ႉတီႈ ၽၢႆမႂ်ႇၸိူဝ်းၼၼ်ႉ သိုၵ်းလွႆ TNLA ယိုဝ်းလဵၼ်ႈ ၸဝ်ႈၸႄႈဝဵင်း ၽၢႆႇသိုၵ်းသၢင်လဝ်ႉ SSPP ဝၢၼ်ႈႁႆး ၸၢႆးသၢႆလႅင်း တၢႆၵႂႃႇပႅတ်ႈ မိူၼ်ၼင်ႇပိူၼ်ႈယိုဝ်းၼူၵ်ႉ ယိုဝ်းၵႆႇၸွမ်းထိူၼ်ႇၼၼ်ႉၵူၺ်း။ ပေႃးဝႃႈသိုၵ်းသၢင်လဝ်ႉ SSPP လုၵ်ႈၼွင်ႉၶိင်းပၢင်ၾႃႉ လွင်ႈၸိူဝ်းၼႆႉ ၸိူဝ်းၽူႈလူၶၢဝ်ႇလႄႈ ၽူႈပၼ်ႁႅင်းဢီးသူၼ်းၶႃႈႁဝ်း ႁႂ်ႈတႅမ်ႈၶၢဝ်ႇၵေႃႈ ပေႃးႁူႉႁၼ်ၵၼ်ၵႂႃႇယဝ်ႉ။ မိူၼ်ၼၼ်ၼင်ႇၵဝ်ႇ ထိုင်ၶိင်ႇယၢမ်းလဵဝ် သိုၵ်းလွႆၽၢႆႇဢုပ်ႉပိူင်ႇၶဝ် ၸႂ်ႉႁဵတ်းမၢႆၽၢင် မၢတ်ႈပုင်ႇတိၼ်ႇၵေႃႈ ၵူၼ်းမိူင်းပိုၼ်ႉတီႈ ၵႃႈလႆႈႁဵတ်း ၵႃႈလႆႈမီး မၢႆၽၢင်လွႆ ယွၼ်ႉလူဝ်ႇႁဵတ်းႁႃၵိၼ်လဵင်ႉတွင်ႉ တႃႇၵႂႃႇမႃးၸွမ်းၵိၵ်ႉၸွမ်းလၢၼ်ႇ သိုၵ်းလွႆၶဝ်။ ၵူၺ်းၵႃႈ ၵူၼ်းမိူင်းပိုၼ်ႉတီႈတႄႉ ယွၼ်ႉဢမ်ႇမီးၵွင်ႈၵၢင်ႇသင်လႄႈ ဢမ်ႇၸၢင်ႈႁဵတ်းလႄႈ လႆႈႁဵတ်းၵူၺ်း။ မၢႆၽၢင်လွႆၼၼ်ႉ ၵူၼ်းမိူင်းလႆႈႁဵတ်း လႆႈမီးမၢႆၽၢင်လွႆ မၢတ်ႈပုင်ႇတိၼ်ႇလွႆၼၼ်ႉတႄႉ ႁိုဝ်တေလၢၵ်ႇလၢႆး ၽႂ်ႁဵတ်းၶုၼ်ၵေႃႈ ၵူၼ်းမိူင်းတိုၼ်းပဵၼ်ၶႃႈၵူၺ်း။ ဢၼ်လၢၵ်ႇလၢႆးသေပိူၼ်ႈၼၼ်ႉ ၸုမ်းသၢင်လဝ်ႉ ဢၢႆႈဝၢၼ်ႈႁႆး SSPP ၶူဝ်းၶဵဝ်ၶဝ်ၵေႃႈ လႆႈႁဵတ်း လႆႈမီးမၢႆၽၢင်လွႆ မၢတ်ႈပုင်ႇတိၼ်ႇလွႆ မိူၼ်ၸိူင်ႉၵူၼ်းမိူင်းၼၼ်ႉ ပႅၵ်ႇၵွင်ႈပႃးၵွင်ႈ ၸိူင်ႉပိူၼ်ႈသေ သမ်ႉယွမ်းယူႇၽၢႆႇတႂ်ႈၵုမ်းၵမ်သိုၵ်းလွႆ TNLA ထႅင်ႈသေၼႆႉ တေဝႃႈႁိုဝ်ၵေႃႈ ပေႃးဢမ်ႇၸၢင်ႈလၢတ်ႈယဝ်ႉ။ ၸုမ်းဢၢႆႈသၢင်လဝ်ႉ SSPP ပုမ်ပႅင်ၵွင်ႈပွတ်းၸပ်း ပုမ်ၶႆႇၼႆႉတႄႉ ဢမ်ႇၼၼ် ၸုမ်းသိုၵ်းၶူဝ်းၶဵဝ် SSPP ပေႃးလႆႈယိပ်းမၢႆၽၢင်သိုၵ်းလွႆ ထုၵ်ႇပၼ်ၼၼ်ႉသေ တေဝႃႈၵႂႃႇမႃးသၢင်လဝ်ႉ မိူဝ်ႈၶဝ်ႈဝဵင်း ဢွၵ်ႇဝဵင်းလႄႈ ၵႂႃႇႁႃမႄႈမွၵ်ႇယႃႈလႄႈ KTV ငၢႆႈလႄႈ ယွမ်းႁဵတ်းမၢႆၽၢင်လွႆႁိုဝ် ဢၢမ်းၼမ်ႉငိူဝ်ႈ ၸုမ်းသၢင်လဝ်ႉ SSPP လုၵ်ႈၼွင်ႉၶိင်းသႅင် ၶိင်းပၢင်ၾႃႉ ဝၢၼ်ႈႁႆးတႄႉတႄႉ။ ဢၼ်ၼႆႉၵေႃႈ ပေႃးဝႃႈပဵၼ်လွင်ႈတႄႉၼႆႉ လီဢၢႆ ပိူၼ်ႈႁူႉထိုင်လႂ် ဢၢႆထိုင်ၼၼ်ႉၶႃႈၼေႃႈ။ ပိူၼ်ႈႁူႉထိုင်လႂ် ဢၢႆထိုင်ၼၼ်ႉၶႃႈ။ ၼႃႈၶဝ်ဝႆႉလီလီ။ ပိူၼ်ႈႁူႉထိုင်လႂ် ဢၢႆထိုင်ၼၼ်ႉၶႃႈ။ ၵမ်းၼႆႉၵေႃႈ တေမႃးလွင်ႈယႃႈမဝ်းၵမ် ဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်း ၸဝ်ႈၼႃႈတီႈၽၢႆႇထႆးပိူၼ်ႈ ယိုဝ်းၵၼ်တင်းၵူၼ်းၵႃႉယႃႈ ၵႆႉထမ်ႈလူင် ယိုတ်းယႃႈမႃႉလႆႈ 7 လၢၼ်ႉမဵတ်ႉ ၼႃႈၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ တေပဵၼ်တီႈမိူင်းၵဵင်းႁၢႆး ၼႃႈၶႃႈၼေႃႈ၊ တီႈၸင်ႇဝတ်ႇၵဵင်းႁၢႆး မိူဝ်ႈဝၼ်းထီႉ 7၊ မိူဝ်ႈဝၼ်းထီႉ 7 11 လိူၼ် ပီ 2025 ၼႃႈၶႃႈၼေႃႈ။ ဢၼ်ၼႆႉၵေႃႈ ၺွပ်းလႆႈ ယႃႈမဝ်းၵမ် တင်းမူတ်း ႁူမ်ႈၵၼ် ပဵၼ် 7 လၢၼ်ႉမဵတ်ႉ ၼႃႈၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ် ၸုမ်းၵေႃႇၵၢၼ်ႁၢႆႉ လႄႈ ၸုမ်းၵႃႉယႃႈမႃႉယႃႈၶၢဝ်ၶဝ် လႆႈသုမ်းယႂ်ႇသုမ်းလူင်တႄႉတႄႉ။ ဢၼ်ၼႆႉၵေႃႈ ပဵၼ်မိူဝ်ႈၼႂ်းဝၼ်းထီႉ 7 ၶႃႈၼေႃႈ။ ၶၢဝ်းယၢမ်း 10 မူင်း 10 မူင်းၶွင်ဝၼ်းထီႉ 6 ၶဝ်ႈမႃးၼႂ်းဝၼ်းထီႉ 7 တေၶဝ်ႈမႃးၼႂ်းဝၼ်းထီႉ 7 ပဵၼ် 10 မူင်းၵၢင်ၶိုၼ်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ လႆႈၵွတ်ႇလၢင်ႉပႅတ်ႈ ယႃႈမႃႉတႃႇ 7 လၢၼ်ႉမဵတ်ႉ ၼႃႈၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ တမ်းရူတ်ႇ တေႃးသလေႃးၶဝ် လႆႈလႆႈလႃႉ လမ်းၸွပ်ႇၺွပ်း လူတ်ႉၵပႃႉၶူၼ်ယႃႈဢၢႆႉသ် တင်းမူတ်းတင်းသဵင်ႈ 200 ၵီႇလူဝ်ႇ 200 ၵီႇလူဝ်ႇ ၼႃႈၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်မိူဝ်ႈၼႂ်းဝၼ်းထီႉ 7 11 လိူၼ် ပီ 2025 ဢၼ်ၼႆႉၶႃႈ ဢၼ်ၼႆႉၵေႃႈ ၵူၼ်းၶပ်းလူတ်ႉၵေႃႈ ၺွပ်းလႆႈၶႃႈ။ ပဵၼ်ၸိူင်ႉႁိုဝ် လွင်ႈတၢင်းၸိူဝ်းၼႆႉၼႆႉ ၶႃႈႁဝ်းႁၼ်ထိုင်ဝႃႈ မၼ်းပဵၼ်လွင်ႈဢၼ် လီပွင်ႇၸႂ်လႄႈ လီႁဵတ်းၸွမ်းၼင်ႇ ၶၢဝ်းယၢမ်း ဢၼ်ၶိုၵ်ႉၶႅမ်ႉ ဢၼ်ၸိုဝ်ႈသႂ် ဢၼ်မၢၼ်ႇမႅၼ်ႈ ဢမ်ႇၼၼ် တေႁဵတ်းႁႂ်ႈ ႁဝ်းၵူၼ်းမိူင်း ယူႇငၢႆႈၵိၼ်လူမ်ႁႃႉ ဢမ်ႇၼၼ် တေႁဵတ်းႁႂ်ႈ ႁဝ်းၶႃႈၵူၼ်းမိူင်း တုၵ်ႉၶၵႂႃႇထႅင်ႈႁႃႉ ၼႆၼၼ်ႉ ယူႇတီႈတပ်ႉၸုမ်းသၢင်လၢဝ်ႉ ဢေႃႈ ယွၼ်းၼွမ်းၶႃႈ ယူႇတီႈတပ်ႉၸုမ်း SSPP ႁဝ်းၶႃႈ ၸဵၼ်းၸႃးတေႃႇပေႃႈမႄႈပီႈၼွင်ႉၵူၼ်းမိူင်း ၵႃႈၼၼ်ႉၵူၺ်းၶႃႈၼႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၶၢဝ်ႇၸႂ်ဝၼ်း ၼႂ်းဝၼ်းထီႉ 8 11 လိူၼ် ပီ 2025 ၼႆၶႃႈၼေႃႈ။ ပေႃးမီးၶၢဝ်ႇငၢဝ်းဢၼ်လႂ် တေလမ်ႇလွင်ႈၼႆ ၶႃႈႁဝ်းၸၢႆးဝၼ်း တွင်ႈၵႆႉမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈၼႆၶႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။